မႂ်ႇသုင်ၶႃႈ မိူဝ်ႈၼႆႉၵေႃႈ ၼွင်ႉဢွမ်ႇတေမႃးသွၼ်လွၵ်းလၢႆးႁႃငိုၼ်း ၼိူဝ်ၾဵတ်ႉပုၵ်ႉသုၼ်ႇတူဝ်ၶွင်ႁဝ်းၼႆၶႃႈၼေႃႈ။ တီႈဢၼ်ႁဝ်းလဵၼ်ႈယူႇၵူႈဝၼ်းၼႆႉ ႁဝ်းသႃမၢတ်ႈႁႃငိုၼ်းလႆႈၼႆၶႃႈၼေႃႈ။ ႁဝ်းပိုတ်ႇမူတ်ႉမိူင်းဢႃႇၸိပ်ႈ လႄႈၵေႃႈ ႁႃငိုၼ်းလႆႈၼႆၶႃႈၼေႃႈ။ သူၼ်ႇၼွင်ႉဢွမ်ႇၶႃႈၼႃႇ ၼွင်ႉဢွမ်ႇလႆႈငိုၼ်းယဝ်ႉၶႃႈ တႄႇဝႃႈဢမ်ႇပႆႇလႆႈၼမ်ၼႆၶႃႈၼႃႇ။ ပေႃးဝႃႈႁဝ်းပိုတ်ႇမူတ်ႉမိူင်းဢႃႇၸိပ်ႈၼႆ ႁဝ်းသႃမၢတ်ႈမီးၽိူၼ်ႈလႆႈ လၢၼ်ႉသွင်လၢၼ်ႉ ၸိူင်ႉၼၼ်ၵေႃႈလႆႈၶႃႈၼႃႇ။ မၼ်းၵေႃႈတေမိူၼ်ၾႅၼ်းၽဵတ်ႉၵႂႃႇၼႆၶႃႈၼႃႇ။ ဢၼ်ႁၼ်ယူႇၼႆႉၵေႃႈ တေပဵၼ်ပရူဝ်ႇၾၢႆႇ ၾဵတ်ႉပုၵ်ႉသုၼ်ႇတူဝ်ၶွင်ၼွင်ႉဢွမ်ႇၼႆၶႃႈၼေႃႈ။ ၵူၼ်းတိတ်းတၢမ်းၼွင်ႉဢွမ်ႇၵေႃႈ ထိုင် 10,000 ယဝ်ႉၶႃႈ။ မိူဝ်ႈတႄႇၸႃႉၼွင်ႉဢွမ်ႇမႃးႁဵတ်း ၵူၼ်းတိတ်းတၢမ်းၼွင်ႉဢွမ်ႇ တေမီး 6,000 ၶႃႈၼႃႇ။ ဢေႃႈၶႃႈ ႁဝ်းၵႂႃႇတူၺ်းၸွမ်းၵၼ်ၶႃႈၼႃႇ ဝႃႈတေႁဵတ်းၸိူင်ႉႁိုဝ်ၶႃႈ။ ဢေႃႈၶႃႈ ဢွၼ်တၢင်းသုတ်း ႁဝ်းၵေႃႈၶဝ်ႈၵႂႃႇၼႂ်းၾဵတ်ႉပုၵ်ႉၶွင်ႁဝ်းၶႃႈၼႃႇ။ ယဝ်ႉၵေႃႈမႃးတီႈၼႃႈပရူဝ်ႇၾၢႆႇၾဵတ်ႉပုၵ်ႉၶွင်ႁဝ်းၼႆၶႃႈၼႃႇ။ ယဝ်ႉၵေႃႈၶဝ်ႈၵႂႃႇတီႈၸုတ်ႇသၢမ်ၸုတ်ႇၶႃႈၼႃႇ။ ဢေႃႈၶႃႈ ပေႃးဝႃႈမႃးၼႃႈၼႆႉ ႁဝ်းတေႁၼ်ပိုတ်ႇမူတ်ႉမိူင်းဢႃႇၸိပ်ႈၼႆ ပဵၼ်တၢင်းတႂ်ႈၼႆႉၶႃႈၼႃႇ။ ႁဝ်းၵေႃႈၵူတ်းၶဝ်ႈမႃး ႁႂ်ႈမႃးပိုတ်ႇဢၼ်တူဝ်သီသွမ်ႇသွမ်ႇၼႆႉၶႃႈၼႃႇ။ สร้างรายได้จากเนื้อหาของคุณ ၼႆၶႃႈၼေႃႈ။ ၶဝ်တေတိတ်းတႅမ်ႈဝႆႉၶႃႈၼႃႇ။ ဢေႃႈၶႃႈ ပေႃးဝႃႈႁဝ်းပိုတ်ႇဢၼ်ၼႆႉၼႆ ႁဝ်းၵေႃႈပိုတ်ႇမူတ်ႉမိူင်းဢႃႇၸိပ်ႈ လဵပ်ႈလွႆးယဝ်ႉၶႃႈ။ ၼႆႉၶႃႈၼႃႇ สร้างเนื้อหาใหม่ ၼႆၶႃႈၼေႃႈ။ ဢေႃႈၶႃႈ ၵေႃႈမႃးလူတူၺ်း လွၵ်းလၢႆး လၢႆးလဢဵတ်ႇမၼ်းၼႆၶႃႈၼေႃႈ။ ၼႆၶႃႈၼႃႇ ပရူဝ်ႇၾၢႆႇႁဝ်းၵေႃႈ တေပဵၼ်ၸိူင်ႉၼႆၼႆၶႃႈၼေႃႈ။ ဢေႃႈၶႃႈ ၵမ်းၼႆႉႁဝ်းတေၵႂႃႇတူၺ်း ၵူတ်ႇမၼ်းၶႃႈၼေႃႈ မီးၸိူင်ႉႁိုဝ်ၼႆၶႃႈ။ ယဝ်ႉႁဝ်းၵႂႃႇတီႈ สร้างรายได้ ၶႃႈ สร้างรายได้ ၼႆၶႃႈၼႃႇ။ ဢေႃႈၶႃႈ ဢၼ်ၼႆႉၶႃႈၼႃႇ ၵူတ်ႇမၼ်းၵေႃႈတေမီးယူႇ ႁဝ်းတွင်ႈမီးၽူႈတိတ်းတၢမ်း 1,000 ပဵၼ်ဝေႇလႃး 60 ဝၼ်းၼႆၶႃႈၼေႃႈ 1,000 ၵေႃႉၶႃႈၼႃႇ။ ပေႃးဝႃႈၽႂ်မီးၽိူၼ်ႈၼမ်ၼႆ ႁဝ်းဢမ်ႇတွင်ႈၵႂႃႇႁႃၵေႃႈလႆႈၶႃႈ။ ပေႃးဝႃႈႁဝ်းပိုတ်ႇမူတ်ႉမိူင်းဢႃႇၸိပ်ႈၼႆ ၵူၼ်းတိတ်းတၢမ်းမၼ်းတေၶိုၼ်ႈႁင်းၵူၺ်းၼႆၶႃႈၼေႃႈ။ ပေႃးဝႃႈႁဝ်းမီးဢူၺ်းၵေႃႉၼမ်ဝႆႉၼႂ်းၾဵတ်ႉပုၵ်ႉသုၼ်ႇတူဝ်ၶွင်ႁဝ်းၼႆၶႃႈၼႃႇ။ မၼ်းတေမီးလွၵ်းလၢႆးလူင်းၶလိပ်ႉမၼ်းၶႃႈၼႃႇ။ ၶႃႈတေမႃးသွၼ်ပၼ်ၶလိပ်ႉၼႃႈၼႆၶႃႈၼႃႇ။ ဢေႃႈၶႃႈ သင်ၸိူဝ်ႉဝႃႈ ဢူၺ်းၵေႃႉၶဝ်ၵျိူၵ်ႈၶလိပ်ႉၼႆႉၼႆၵေႃႈ ယႃႇလိုမ်းၵူတ်းလၢႆႉ ၵူတ်းသျႄး ၵူတ်းတိတ်းတၢမ်းပၼ် ၶျွင်ႈယူႇထုပ်ႉၶႃႈၽွင်ႈၼႃႇ။ ဢေႃႈၶႃႈ ၵမ်းၼႆႉၶႃႈၵေႃႈ တေမႃးၼႄ ပရူဝ်ႇၾၢႆႇၾဵတ်ႉပုၵ်ႉသုၼ်ႇတူဝ်ၶွင်ၶႃႈၼႆၶႃႈၼေႃႈ။ ဢၼ်တီႈလႆႈႁပ်ႉငိုၼ်းၼၼ်ႉၼႆၶႃႈၼႃႇ။ ၶႃႈတေမႃးၼႄၶႃႈၼႃႇ။ ငိုၼ်းမၼ်းလႆႈမႃးၸၢၵ်ႇလႂ်လႃႇၼႆၶႃႈၼႃႇ။ လႆႈမႃးၸၢၵ်ႇၶူဝ်းသၼႃးၼႆၶႃႈၼႃႇ။ ဢၼ်ၼႆႉၶႃႈၼႃႇ လႆႈမႃးၸၢၵ်ႇၶူဝ်းသၼႃး။ ဝႃႈၼွင်ႉဢွမ်ႇလိုမ်းၽၢၼ်ႇၵဵမ်းမၼ်းမူတ်းယဝ်ႉၼႆၶႃႈၼႃႇ။ ၶႃႈတေဢွၼ်ၵႂႃႇတူၺ်း สร้างรายได้ တေၶိုၼ်ႈမႃးႁႂ်ႈၼႆၶႃႈၼႃႇ။ သူၼ်ႇငိုၼ်းတႄႉၶႃႈ ၶႃႈတေလႆႈၸၢၵ်ႇၶူဝ်းသၼႃးၼႂ်းၶလိပ်ႉ รีล ၼႆႁႃႉ ၸိူင်ႉၼၼ်ဢေႃႈ။